ႁဝ်းႁဵတ်းလီလႄႈသင် ႁဵတ်းၸႃႉလႄႈသင် ၵၢမ်ႇၼၼ်ႉၼႃႇ ပေႃႇၽုတ်းပေႃႇမႃး ၵၢမ်ႇၼၼ်ႉ သူင်ႇမႃး သူင်ႇမႃးတိၵ်းတိၵ်း။ ဢၵျွင်းတြႃးမၼ်း ၵုမ်းၸွႆႈ ပေႃႇမႃး ယုၵ်ႉတြႃး ပေႃႇမႃးတိၵ်းတိၵ်း။ မိူဝ်ႈယၢမ်း ရူႇပထမ်း ယုၵ်ႉတြႃး မၼ်းမီးၵၢၼ်လႅၵ်ႈလၢႆႈၸိူင်ႉႁိုဝ်ၼႆၵေႃႈ ၺၢၼ်ႇႁဝ်းၵေႃႈ ႁူႉၸွမ်း ႁၼ်ၸွမ်း၊ မၢၵ်ႇတႃတြႃးၵေႃႈ ႁၼ်ၸွမ်း။ မိူဝ်ႈႁဝ်းႁၼ်ၸွမ်း ၺၢၼ်ႇႁဝ်းသမ်ႉ ၸူၵ်းၽွၵ်ႈ သမ်ႉႁူႉၸွမ်း မၼ်းပဵၼ်ပဵၼ်လူႉလူႉ။ မိူဝ်ႈယၢမ်းႁူႉၸၵ်းၶၼ်ႇထႃႇ ပဵၼ်ပဵၼ်လူႉလူႉၼၼ်ႉ ၸႂ်ႁဝ်းၵတ်းယဵၼ် လိမ်ယဵၼ်သီႇယူႇၼၼ်ႉ ဢၼ်ၼႆႉ ပေႃးထမ်ႇမသၸ်ႉၸႃႇ လၢတ်ႈမႃးပေႃးၼႆ ၸၵ်ႉၶုၵရၼီႇ ၺႃႇၼၵရၼီႇ ဢုပသမႃႇယ ဢၼ်ဝႃႈပဵၼ်သၢမ်ၶေႃႈၼႆႉ ထိုင်တီႈၸႂ်ၵတ်းယဵၼ်။ ပေႃးထိုင်တီႈၸႂ်ၵတ်းယဵၼ်တိၵ်းတိၵ်း ႁဝ်းသမ်ႉလူဝ်ႇသိုပ်ႇတူၺ်းတိၵ်းတိၵ်း ဢၽိၺ်ႇၺႃႇယ မၼ်းတေပေႃႇမႃးယူႇ။ တၢင်းၼႃႈ မီးၶေႃႈၵႂၢမ်းဢီႈသင်ၼႆ ၼႂ်းဝၼ်းၼႃႈ ၸဝ်ႈၸင်ႇသပ်းလႅင်းၼႄထႅင်ႈ။ ပွတ်းဝၼ်းၼိုင်ႈသွင်ဝၼ်း မိူဝ်ႈၽွင်းတေႁဵတ်းၵၢၼ်တြႃးၼႆႉတႄႉ ဢဝ်ဢၼ်ၼႆႉၵႂႃႇၵွၼ်ႇ ဢဝ်ဢၼ်ၼႆႉၵႂႃႇ ဢၼ်ၼႆႉပဵၼ်ပိုၼ်ႉထၢၼ်မၼ်း။ မိူဝ်ႈလူမ်းၶဝ်ႈမႃးၵေႃႈ ႁႂ်ႈႁူႉ၊ မိူဝ်ႈလူမ်းဢွၵ်ႇၵႂႃႇၵေႃႈ ႁႂ်ႈႁူႉ၊ ႁႂ်ႈႁူႉၸွမ်း ႁူႉၸွမ်း ႁူႉၸွမ်း။ ၸႂ်မႃႇၼ ဢၼ်ႁဝ်းပေႃႇမႃးၼႆၵေႃႈ မီးမၢၵ်ႇတႃတြႃး ၵႂႃႇတူၺ်းႁႂ်ႈႁၼ် ဢေႃႈ ၸႂ်မႃႇၼ ပေႃႇလူင်ၼႆ ၵေႃႈဢမ်ႇၶႂ်ႈယွမ်းပိူၼ်ႈလူင်ၼႆ ႁႂ်ႈႁူႉၸွမ်းမၼ်း လူဝ်ႇပွႆႇဝၢင်းပႅတ်ႈ။ ၸႂ်လမ်တေႃးသ ပေႃႇမႃးၼႆၵေႃႈ ဢူၺ်း ဢၼ်ၼႆႉပဵၼ်ၸႂ်လမ်တေႃးသလူင်ၼႆ ႁႂ်ႈႁူႉၸွမ်းမၼ်းသေလႄႈ ပွႆႇဝၢင်းပႅတ်ႈ။ တီႈၸႂ်ၵိလေႇသႃႇ ဢီႈသင် ပေႃႇမႃးၼႆၵေႃႈ မီးသၽေႃးပဵၼ်တင်းလူႉ မီးသၽေႃးပဵၼ်တင်းလူႉ။ ၵွပ်ႈၼႆ ႁဝ်းလူဝ်ႇမီးသတိ ၺၢၼ်ႇပၺ်ႇၺႃႇသေလႄႈ တူၺ်းၸွမ်းတီႈၸိၵ်းႁူဝ် တေႃႇပၢႆတိၼ်ၸဝ်ႈၵဝ်ႇ၊ ပၢႆတိၼ်တေႃႇၸိၵ်းႁူဝ်၊ ၸိၵ်းႁူဝ်တေႃႇပၢႆတိၼ်။ မိူဝ်ႈလူမ်းၶဝ်ႈမႃးၵေႃႈ ႁႂ်ႈႁူႉ၊ မိူဝ်ႈလူမ်းဢွၵ်ႇၵႂႃႇၵေႃႈ ႁႂ်ႈႁူႉ။ ၸႂ်ၽူင်ႉပိဝ်ဢွၵ်ႇၵႂႃႇ မၢင်ၵမ်းၽူင်ႉပိဝ်ၵႂႃႇလွင်ႈႁၵ်ႉ၊ မၢင်ၵမ်းၽူင်ႉပိဝ်ၵႂႃႇလွင်ႈၸင်း တေၵႂႃႇႁူႉၸွမ်း။ ၸႂ်ၽူင်ႉပိဝ်ၵႂႃႇ ၵႂႃႇဝူၼ်ႉလူၺ်ႈၵဵဝ်ႇၵပ်းလွင်ႈႁၵ်ႉ၊ မၢင်ၵမ်းၽူင်ႉပိဝ်ၵႂႃႇ ၵႂႃႇဝူၼ်ႉလူၺ်ႈၵဵဝ်ႇၵပ်းလွင်ႈၸင်း။ ႁၵ်ႉၼႄႇ ၸင်းၼႄႇ ၸဵၵ်းၸႂ်သေ ဢမ်ႇၸဵၵ်းၸႂ်သေ သွင်ဢၼ်ၼႆႉ မၼ်းပေႃႇၼမ်ၼႃႇ ၼႂ်းၸႂ် ၼိုင်ႈဝၼ်းၼိုင်ႈဝၼ်း။ ၵွပ်ႈၼႆ ႁဝ်းလူဝ်ႇမီးသတိပၺ်ႇၺႃႇသေလႄႈ တူၺ်းၸွမ်း တူၺ်းၸွမ်း တူၺ်းၸွမ်း။ မိူဝ်ႈလူမ်းၶဝ်ႈမႃးၵေႃႈ ႁႂ်ႈႁူႉ၊ မိူဝ်ႈလူမ်းဢွၵ်ႇၵႂႃႇၵေႃႈ ႁႂ်ႈႁူႉ။ ၵွပ်ႈဝႃႈ ဝၼ်းမၢႆၼိုင်ႈမၢႆသွင်မၼ်းၼႆႉ ႁႂ်ႈႁဝ်းဢဝ်သမႃႇထိၼမ်ဢိတ်းၼိုင်ႈ တင်းဝိပသ်သၼႃႇ ၵႂႃႇၸွမ်းမၼ်း တၢၼ်ႇတၢၼ်ႇမၼ်း ဝိပသ်သၼႃႇ။ ပေႃးသၢမ်သီႇဝၼ်းၼႃႇ ၽၢႆႇပုၼ်ႉ ၸဝ်ႈတေသပ်းလႅင်းၼႄ ဝိပသ်သၼႃႇ ၼမ်တွၼ်းလိူဝ်သေ လွင်ႈၸႂ်ၼိမ်။ ဢဝ်လူမ်းၶဝ်ႈလူမ်းဢွၵ်ႇ ၼပ်ႉ 1 ထိုင် 10 ပေႃးတဵမ် 10 ယဝ်ႉ ပွႆႇပႅတ်ႈမၼ်းသေ ပေႃးၸႂ်ၽူင်ႉပိဝ်ၵႂႃႇ ႁဝ်းၵေႃႈတူၺ်းၸွမ်းတီႈၸႂ်ႁဝ်းၶိုၼ်း ပွၵ်ႈဝၢႆႇမႃးတီႈလူမ်းၶဝ်ႈလူမ်းဢွၵ်ႇၶိုၼ်း။ ယႃႇပေၵႂႃႇဝႃႈၸွမ်းဢီႈသင်မၼ်း၊ လူဝ်ႇႁူႉၸွမ်းမၼ်းၵူၺ်း၊ လူဝ်ႇႁူႉၸွမ်းမၼ်းၵူၺ်း။ ဢႅင်ႇႁဝ်းဝႆႉသိုဝ်ႈသိုဝ်ႈ၊ ၵွၵ်းႁူဝ်ႁဝ်း ယႃႇပေၵူမ်ႈမႃးတၢင်းၼႃႈ၊ ယႃႇပေႁႅၼ်ၵႂႃႇတၢင်းလင်၊ ဢႅင်ႇႁဝ်းဝႆႉသိုဝ်ႈသိုဝ်ႈ။ ႁဝ်းႁဵတ်းၵၢၼ်တြႃး ဢၼ်ဝႃႈၼႆႉ ႁဵတ်းၵၢၼ်တြႃးမႃးယူႇၸွမ်းသြႃႇသမႃး ပၢၵ်ႇၼႄတၢင်းႁႂ်ႈ ဢၼ်ဝႃႈၼၼ်ႉ တေႁဝ်းၵႂႃႇပႆႁင်းၵူၺ်း ႁဝ်းဢမ်ႇပႆႇမေႃပႆဢႃႈ၊ ၵေႃႈပဵၼ်သြႃႇသမႃး ၸွႆႈၸုင်ႁႂ်ႈ ၸုင်ၵႂႃႇတၢၼ်ႇတၢၼ်ႇၼၼ်ႉ သမ်ႉပွႆႇႁႂ်ႈၽိုၵ်းပႆႁင်းၵူၺ်း။ ယၢမ်းလဵဝ် ၽွင်းၸုင်ယူႇၵူၺ်း ဢဝ်ႁႅင်းတြႃးၼႆႉ ၸဝ်ႈၸၵ်းၸုင်ၸႂ် တၵႃႇႁဝ်းၶဝ် ဢိၵ်ႇတီႈ ယေႃးၵီႇ ၶိင်းၼၢႆး ယိင်းၸၢႆးႁဝ်းၶဝ် ၽွင်းၽိုၵ်းပႆတၢင်း ၽိုၵ်းပႆတၢင်း ၶဝ်ႈၸွမ်းသူႇသဵၼ်ႈတၢင်းမၵ်ႉၵၢင်ႇ ၽွင်းၸုင် ၸုင် ယႃႇပေတိုဝ်ႉ ယႃႇပေတိုဝ်ႉ။ ၵေႃႉလႂ်မၼ်းၸႂ်တိုဝ်ႉၼၼ်ႉ ပေႃးၼႆ မၼ်းတေသုမ်းၸၢတ်ႈပၢၼ် ၽဝၸဝ်ႈၵဝ်ႇ။ မိူဝ်ႈဝႃး ၸဝ်ႈလႆႈသပ်းလႅင်းၼႄတြႃးၵႂႃႇႁႂ်ႈၼၼ်ႉ ၵူၼ်းၵွတ်ႇၽၢၼ် သုမ်းၸၢတ်ႈပၢၼ်ၽဝၵူၼ်း ဢၼ်ဝႃႈၼၼ်ႉ လီသင်ႇဝေႇၵတႄႉတႄႉ၊ လီသင်ႇဝေႇၵတႄႉတႄႉ။ ၵူၼ်းၵွတ်ႇၽၢၼ် ၵူၼ်းၵွတ်ႇၽၢၼ်ၼႆႉ ငိုၼ်းၶမ်းဢမ်ႇမီးမိူၼ်ပိူၼ်ႈ၊ ပိင်ႇၺႃႇဢမ်ႇမီးမိူၼ်ပိူၼ်ႈ။ ၼိူဝ်သေငိုၼ်းၶမ်းၵေႃႈဢမ်ႇမီး ပိင်ႇၺႃႇၵေႃႈဢမ်ႇမီး သမ်ႉမႃးၵွတ်ႇၽၢၼ်ႁႅင်းတူဝ်ထႅင်ႈ ပေႃးၼႆ သၢမ်ၵွတ်ႇၽၢၼ်။ ပိူၼ်ႈႁဵတ်းၵၢၼ်တၢင်းလီႁဝ်းလူဝ်ႇ ႁၢၼ်ႉၸႂ်ႁူမ်ၸူမ်းၸွမ်း သႃႇထုၼုမေႃးတၼႃႇ။ ဢူဝ်ႈ သမ်ႉမႃးၵွတ်ႇၽၢၼ်ၼမ်ႉၸႂ်ထႅင်ႈ သမ်ႉၸႂ်ဢိၵ်ႇသၢမ်ၼႃႇ လူဝ်ႇပိူၼ်ႈၼႆၵွၼ်ႇ သပ်းၶိုၼ်း။ ၵွပ်ႈၼႆ ယႃႇပေလႆႈပဵၼ် ႁဝ်းႁႃး ယႃႇပေလႆႈပဵၼ်။ ႁဝ်းဢမ်ႇမီးငိုၼ်းမီးၶမ်း မီးပိင်ႇၺႃႇမိူၼ်ပိူၼ်ႈၵေႃႈ ႁဝ်းယင်းမီးႁႅင်းတူဝ်ယူႇ။ ဢဝ်ႁႅင်းတူဝ်ႁဵတ်းၵႃႇယၵုသူဝ်ႇဢဝ် တူဝ်ဢမ်ႇပူၼ်ႉလိူဝ်သေၽြႃးဢလွင်းႁဝ်း မိူဝ်ႈပဵၼ်ပၢၼ်ၸဝ်ႈရသေႉသုမေႇထႃႇၼၼ်ႉ တူၺ်းလေႃႈ တီႈၼႂ်းၵျွင်းႁဝ်းမီးလူး ၽြႃးတီႇပင်ႇၵရႃႇယေႃး တူဝ်ၶိင်းၶိင်းမႃး တီႈၼႂ်းမိူင်း ဢၼ်ပဵၼ်ၸဝ်ႈရသေႉသုမေႇထႃႇ မၼ်းၼွၼ်းတၢင်ၶူဝ်ဢၼ်ဝႃႈၼၼ်ႉ ၵွပ်ႈပိူဝ်ႈမၼ်းၸဝ်ႈဢဝ်ၵႃႇယၵုသူဝ်ႇ ၶုတ်းလိၼ်မႄးတၢင်း မၼ်းပႆႇပႃႇတၼ်းယဝ်ႉ ၽြႃးပဵၼ်ၸဝ်ႈသမ်ႉယေႃးၶိင်းမႃး ၸင်ႇပေႃးယွၼ်းၼွၼ်းၼူမ်ႉတဵင်တၢင်ၶူဝ် ႁႂ်ႈၽြႃးပဵၼ်ၸဝ်ႈပႆၼိူဝ်ၼၼ်ႉ။ ၵူၺ်းၼႃႇ ၽြႃးပဵၼ်ၸဝ်ႈသမ်ႉတူၺ်းႁၼ်ဝႃႈ တေပဵၼ်ၽြႃးၼႂ်းဝၼ်းၼႃႈၼႆႉ ၸင်ႇပေႃးလႆႈပျႃႇတဵၵ်းမႃးတီႈၼၼ်ႈၼႃႇ။ ဢၼ်ႁဝ်းမႃးထွမ်ႇတြႃးယၢမ်းမိူဝ်ႈလဵဝ်ၼႆႉ ႁဝ်းၸွမ်းဢဝ်တီႈၼႂ်းသႃႇသၼႃႇၽြႃးပဵၼ်ၸဝ်ႈၵေႃးတမ ယၢမ်းမိူဝ်ႈလဵဝ်ၼႆႉ တူဝ်ဢမ်ႇပူၼ်ႉလိူဝ်သေၽြႃးလွင်းႁဝ်း မိူဝ်ႈသၢင်ႈပႃႇရမီႇမႃး ပေႃးတေဢဝ်ဢူႇၽုင်းတၼ်းၶူဝ်းသေလႄႈ ပူင်သၢင်ႈၶူဝ်သႅင်ႁၢဝ်ၶမ်း ႁႂ်ႈၽြႃးပဵၼ်ၸဝ်ႈပႆၵႂႃႇၵေႃႈလႆႈ။ ၵူၺ်းၼႃႇ ၽြႃးလွင်းႁဝ်းဢမ်ႇႁဵတ်း ဢဝ်ႁႅင်းတူဝ် ႁဝ်းပေႃးလႆႈၵႃႇယၵုသူဝ်ႇ ဢၼ်ၸႅတ်ႈဢၼ်မၢၼ်ႇၼၼ်ႉ မႃးလူႇလူႇတၢၼ်းတၢၼ်းၼၼ်ႉ ၵွပ်ႈပိူဝ်ႈၸိူင်ႉၼႆ ႁႅင်းတူဝ်ႁဝ်း ယႃႇပေၶီႈထီႇ ယႃႇပေထီႇႁႅင်းတူဝ်။ ႁဝ်းလူဝ်ႇတိုၼ်ႇတူဝ် လူဝ်ႇတိုၼ်ႇတူဝ် ႁႂ်ႈမီးၸႂ်သတ်ႉထႃႇၶိုၼ်ႈ။ မၢင်ၵေႃႉၼႆႉ ၵိူတ်ႇမႃးၼႆႉ ႁႅင်းငိုၼ်းၵေႃႈဢမ်ႇမီး ႁႅင်းပိင်ႇၺႃႇၵေႃႈဢမ်ႇမီး ႁႅင်းတူဝ်ၵေႃႈၶီႈထီႇ ႁႅင်းၸႂ်ၵေႃႈသမ်ႉမႃးၶီႈထီႇထႅင်ႈ ၸႂ်ပဵၼ်ၸႂ်ဢၵုသူဝ်ႇ ၸႂ်ဢမ်ႇၼႃႇလူဝ်ႇပိူၼ်ႈသမ်ႉၼမ် ပိူၼ်ႈၸၵ်းၸုင် ႁႃၵႂႃႇထွမ်ႇတြႃးတီႈၼိုင်ႈတီႈၼိုင်ႈ ၸၵ်းၸုင်ဢွၼ်ၵၼ်ၶဝ်ႈတပၢင်တြႃး ဝိပသ်သၼႃႇၵမ်ႇမထၢၼ်းၼႆၵေႃႈ သမ်ႉဢမ်ႇမီးၸႂ်သတ်ႉထႃႇ။ သတ်ႉထႃႇတႃႇတေယုမ်ႇယမ်ၽြႃးတြႃးသင်ႇၶႃႇၵေႃႈဢမ်ႇမီး၊ တႃႇတေယုမ်ႇယမ်ၵၢမ်ႇလီၵၢမ်ႇၸႃႉၵေႃႈဢမ်ႇမီး။ ဢလူဝ်း သုမ်းဝႃႈသုမ်း သုမ်းဝႃႈသုမ်း ႁႅင်းသတ်ႉထႃႇၵေႃႈသမ်ႉဢမ်ႇမီး ပေႃးၼႆ သမ်ႉၵွတ်ႇၽၢၼ်ႁႅင်းသတ်ႉထႃႇထႅင်ႈ ပေႃးၼႆ ၵိူတ်ႇမႃးပဵၼ်ၵူၼ်း သုမ်းဝႃႈသုမ်း သုမ်းဝႃႈသုမ်း။ ၵွပ်ႈပိူဝ်ႈၸိူင်ႉၼႆ ႁဝ်းႁႃးၸိူဝ်းၼႆႉ တင်းမူတ်းတင်းသဵင်ႈ မိူဝ်ႈၵၢမ်ႇလီမုၼ်မျၢတ်ႈ လႆႈမႃးႁူပ်ႉထူပ်းသႃႇသၼႃႇၽြႃးပဵၼ်ၸဝ်ႈ ၸိူင်ႉၼင်ႇၼႆၼႆႉ ႁဝ်းႁႃးလူဝ်ႇတိုၼ်ႇတူဝ် လူဝ်ႇတိုၼ်ႇတူဝ် လုၵ်ႉလႄႈ ႁဵတ်းလႄႈ ယႃႇပေၼွၼ်းလူၵ်ႈ။ ၵူၼ်းၵေႃႉလႂ်မၼ်းၼွၼ်းလူၵ်ႈ ၼူၵ်ႇၼႃတိုမ်တၼ်ယူႇၼၼ်ႉၼႃႇ တိုဝ်ႉယူႇၼၼ်ႉၼႃႇ သုမ်းဝႃႈသုမ်း။ ၵွပ်ႈၼႆ ၵႂႃႇႁေႃးတြႃးတီႈလႂ်သေဝႃႈ ၸဝ်ႈၸင်ႇပေႃးပၼ်သတိဝႆႉ ယႃႇပေၼူၵ်ႇၼႃႈ ယႃႇပေတိုဝ်ႉၼႃႈ ယႃႇပေတိုဝ်ႉၼႃႈ လုၵ်ႉလႄႈ လုၵ်ႉလႄႈ။ ဢၼ်ႁဝ်းလုၵ်ႉၼၼ်ႉ ဢမ်ႇၸႂ်ႈလႄႈ တူဝ်ႁဝ်းၼႆႉ ပဵၼ်လၵ်း။ တူဝ်ၼႆႉ မၼ်းပဵၼ် မၼ်းပဵၼ်ပိူၵ်ႇပိူၵ်ႇ မၼ်းၵေႃႈႁႂ်ႈတိုၼ်ႇတူဝ် လုၵ်ႉတူဝ်ၼႆႉ ၸႂ်ႁဝ်းဢႃႈ ၵွၼ်ႇဢွၼ်တၢင်း ၸႂ်ႁဝ်းၼႆႉ မၼ်းၼွၼ်းလူၵ်ႈၼႃ တိုမ်တၼ်ယူႇ သမ်ႉပေႃးဢမ်ႇပွင်ႇ ဢမ်ႇလႅင်းသေဢိတ်း။ ပိူၼ်ႈလၢတ်ႈၵေႃႈ သမ်ႉပေႃးဢမ်ႇပွင်ႇ သတ်ႉထႃႇၵေႃႈဢမ်ႇမီး ပေႃးၼႆ မၼ်းၼွၼ်းလူၵ်ႈဝႆႉ။ ၸဝ်ႈၸွႆႈပုၵ်းတိုၼ်ႇႁႂ်ႈ ႁႂ်ႈမီးၸႂ်သတ်ႉထႃႇမႃး ဢွၼ်တၢင်း ၸွႆႈပုၵ်းတိုၼ်ႇႁႂ်ႈ ပေႃးမီးၸႂ်သတ်ႉထႃႇ ပေႃးၼႆ ပေႃးၽုၺ်ႇႁူဝ်ၸႂ်သတ်ႉထႃႇ ယွမ်းႁပ်ႉ ပေႃးၼႆ မၼ်းတေလွင်ႈတၢင်းလီတၢင်းငၢမ်း မၼ်းတေၶဝ်ႈမႃးတိၵ်းတိၵ်းၼႆႉ။ ၵွပ်ႈၼႆ ဢွၼ်သိုပ်ႇတူၺ်းတြႃး ၼႂ်းတူဝ်ၼႂ်းၸႂ်ၸဝ်ႈၵဝ်ႇ၊ မိူဝ်ႈလူမ်းၶဝ်ႈမႃးၵေႃႈႁႂ်ႈႁူႉ၊ လူမ်းဢွၵ်ႇၵႂႃႇၵေႃႈႁႂ်ႈႁူႉ။ ႁဝ်းလူဝ်ႇဝႆႉၸႂ်သိုဝ်ႈသိုဝ်ႈ၊ ဝႆႉၸႂ်သိုဝ်ႈ ဢၼ်ဝႃႈၼၼ်ႉ တီႈတူဝ်ႁဝ်းၸႂ်ႁဝ်း ပဵၼ်ၸိူင်ႉႁိုဝ် ဢမ်ႇမီးၽႂ်ႁူႉၵႂႃႇတွၼ်းႁဝ်း။ ႁင်းႁဝ်းတင်းႁင်းႁဝ်း ႁဝ်းႁူႉႁင်းႁဝ်း။ ၸႂ်ဢၵုသူဝ်ႇၵေႃႈ ၼႂ်းဢူၵ်းၼႂ်းၸႂ်ၵေႃႈ ၼမ်ၼႃႇလူင်ၼႆ ႁဝ်းၵေႃႈလူဝ်ႇႁူႉႁင်းႁဝ်းသေလႄႈ မူၼ်ႈမူၼ်ႉမႄးတီႈတူဝ်ၸႂ်ၸဝ်ႈၵဝ်ႇ ႁင်းၽႂ်ႁင်း ၸွင်ႇဢင်ႇၵႃႇလၵ်ႉၶၼႃႇ ပထႃႇၼိယင်ႇၵတြႃး တႃႇတေႁႂ်ႈပေႃးႁူပ်ႉထူပ်းတြႃး မၼ်းမီးႁႃႈပိူင် ယုမ်ႇယမ် ယူႇလီ ဝႆႉၸႂ်သိုဝ်ႈ ၵႆႉၶတ်းၸႂ်သေလႄႈ ဝီႇရိယၵႆႉၶတ်းၸႂ်သေ သမ်ႉၺၢၼ်ႇယၵ်ႉႁၼ်ၶၼ်ႇထႃႇပဵၼ် ပေႃးဢင်ႇၵႃႇလၵ်ႉၶၼႃႇႁႃႈပိူင် တဵမ်ထူၼ်ႈပေႃးၼႆ ၼႂ်းပၢင်တြႃးဢၼ်ႁဝ်းၼႆႉၵူၺ်းၵေႃႈ 5-6-7 ဝၼ်း ၸၢင်ႈၵႄႈႁူပ်ႉထူပ်းတြႃးမၵ်ႉၽူဝ်ႇလႆႈ။ ၵွပ်ႈၼႆ ဢွၼ်သိုပ်ႇတူၺ်းတြႃး ၼႂ်းတူဝ်ၼႂ်းၸႂ်ၸဝ်ႈၵဝ်ႇၽႂ်မၼ်းၵႂႃႇ။ မိူဝ်ႈလူမ်းၶဝ်ႈမႃးၵေႃႈႁႂ်ႈႁူႉ၊ မိူဝ်ႈလူမ်းဢွၵ်ႇၵႂႃႇၵေႃႈႁႂ်ႈႁူႉ။ လူမ်းၶဝ်ႈမႃးၼၼ်ႉ ၼပ်ႉၼိုင်ႈ၊ လူမ်းဢွၵ်ႇၵႂႃႇ ၼပ်ႉသွင်၊ ၼပ်ႉ 1 ထိုင် 10။ ပေႃးတဵမ် 10 ယဝ်ႉ ပွႆႇပႅတ်ႈသေလႄႈ တီႈဢၼ်ၵႆႉၵႆႉပေႃႇသေပိူၼ်ႈ မိူဝ်ႈဝႃးသပ်းလႅင်းၼႄ ဢေႃႈ တီႈၵႅမ်ႈႁဝ်းၽၢႆႇၶႂႃ သၢၼ်မႃးယွပ်ႈယွပ်ႈ ယွပ်ႈယွပ်ႈ ယွပ်ႈယွပ်ႈ ဢွၼ်တၢင်းလူင်ၼႆႉ သတိၺၢၼ်ႇပဵၼ်ယၢင်ႇၵႂႃႇတူၺ်းၸွမ်း တီႈၵႅမ်ႈႁဝ်းၽၢႆႇၶႂႃ မၼ်းယုၵ်ႉယုၵ်ႉယၵ်ႉယၵ်ႉ။ ၵႅမ်ႈၽၢႆႇၶႂႃ ဢၼ်ဝႃႈၼၼ်ႉ ပဵၼ်သူမ်မုတ်ႉပၺ်ႇၺၢတ်ႈၵူၺ်း မၼ်းဢမ်ႇမီးတႄႉတႄႉ။ ဢၼ်မီးတႄႉတႄႉၼၼ်ႉ သၽႃႇဝသၽေႃးတြႃးမၼ်း ႁႂ်ႈႁၼ်လွင်ႈမၼ်းပဵၼ်မၼ်းလူႉ။ ၵေႃႈလႄႈ မၼ်းႁၼ်ၶၼ်ႇထႃႇပဵၼ်လူႉ လီလီငၢမ်းငၢမ်း ပေႃးၼႆ ဢၼ်ၼၼ်ႉႁွင်ႉၸိုဝ်ႈဝႃႈ မၼ်းပႆမႅၼ်ႈၺႃးသဵၼ်ႈတၢင်းမၵ်ႉၵၢင်ႇယဝ်ႉ။ တြႃးၵၢၵ်ႇသေႃးၶမ်းၼၼ်ႉ ထိုင်တီႈမၼ်းၼႆႉ မၼ်းလူဝ်ႇၽုၺ်ႇၵႂႃႇတိၵ်းတိၵ်းဝႆႉလႃႈ။ ၽၢႆႇၼႃႈပဵၼ်လူႉ ၽၢႆႇလင်ၺၢၼ်ႇၸွမ်းႁူႉ။ ၽၢႆႇၼႃႈပဵၼ်လူႉ ၽၢႆႇလင်ၺၢၼ်ႇၸွမ်းႁူႉ။ လူႉလႄႈႁူႉၵိုၵ်းၵၼ် တေၸဵဝ်းႁၼ်ၼိပ်ႉပၢၼ်ႇ။ ႁၼ်ဢၼ်လႂ်ႁႂ်ႈယၵ်ႉ မၵ်ႉဢၼ်လႂ်ႁႂ်ႈဢဝ် ၽႃႉပႅတ်ႈၶဝ်လုမ်းလုမ်း။ ႁဝ်းလူဝ်ႇဝႆႉဝၢင်းၸႂ်သၢမ်ၶေႃႈၼႆႉ။ ႁၼ်ဢၼ်လႂ်ႁႂ်ႈယၵ်ႉ ၶေႃႈၼိုင်ႈ၊ မၵ်ႉဢၼ်လႂ်ႁႂ်ႈဢဝ် ၶေႃႈၼိုင်ႈ၊ ၽႃႉပႅတ်ႈၶဝ်လုမ်းလုမ်း ၶေႃႈၼိုင်ႈ။ ႁၼ်ဢၼ်လႂ်ႁႂ်ႈယၵ်ႉၼၼ်ႉ တီႈလႂ်ၵႆႉၵႆႉပေႃႇတၢင်းသေပိူၼ်ႈ ယၵ်ႉဢၼ်ၼၼ်ႉ တူဝ်သူပ်းႁူဝ်ၸႂ် ဢီႈသင်ပေႃႇမႃးၼႆၵေႃႈ ႁူႉၸွမ်း ႁူႉၸွမ်း ယၵ်ႉၸွမ်း ယၵ်ႉၸွမ်း။ မၵ်ႉဢၼ်လႂ်ႁႂ်ႈဢဝ်ၼၼ်ႉ ၼႂ်းၸိၵ်းႁူဝ်တေႃႇပၢႆတိၼ် ပၢႆတိၼ်တေႃႇၸိၵ်းႁူဝ် တီႈလႂ်ႁဝ်းဝႆႉသတိငၢႆႈလိူဝ်ပိူၼ်ႈ ၸဝ်ႈၵဝ်ႇတူၺ်းငၢႆႈလိူဝ်ပိူၼ်ႈ ဢဝ်ၼၼ်ႉပဵၼ်လၵ်း။ မၵ်ႉဢၼ်လႂ်ႁႂ်ႈဢဝ် ၽႃႉပႅတ်ႈၶဝ်လုမ်းလုမ်းၼၼ်ႉ လူဝ်ႇပွႆႇဝၢင်း ပွႆႇဝၢင်းႁႂ်ႈပဵၼ်ၸႂ်ဢုပဵၵ်ႉၶႃႇ။ ၸႂ်လီဢမ်ႇပေႃႇမႃးၼႆၵေႃႈ ပွႆႇဝၢင်းပႅတ်ႈ၊ ၸႂ်ဢမ်ႇလီဢမ်ႇပေႃႇမႃးၼႆၵေႃႈ ပွႆႇဝၢင်းပႅတ်ႈ။ ဝၢင်းၸႂ်ႁႂ်ႈပဵၼ်ဢုပဵၵ်ႉၶႃႇ တင်ႈတႄႇပိုၼ်ႉငဝ်ႉငဝ်ႉမၼ်းၵမ်းလဵဝ် ၽိုၵ်းၵႂႃႇဢုပဵၵ်ႉၶႃႇၼႆႉ။ ပေႃးမေႃဝႆႉဝၢင်းၸႂ်သၢမ်ၶေႃႈၼႆႉ လီလီၵူၺ်းၼႆၸိုင် ဢမ်ႇႁိုင်ဢမ်ႇၼၢၼ်း တူဝ်ၸႂ်ၸဝ်ႈၵဝ်ႇၽႂ်မၼ်း တေႁူပ်ႉထူပ်းတြႃးထူးတြႃးမျၢတ်ႈယူႇ။ ၵွပ်ႈပိူဝ်ႈၸိူင်ႉၼႆ ဢွၼ်သိုပ်ႇတူၺ်းတြႃးၼႂ်းတူဝ်ၼႂ်းၸႂ်ၸဝ်ႈၵဝ်ႇၽႂ်မၼ်းၵႂႃႇလႃႈ။ တြႃးတေၶႃႈ ပၼ်။